မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လၢတ်ႈႁူဝ်ၶေႃႈ ဢၼ်လီၼမ် ဢၼ်လီပေႉ၊ ဢၼ်ႁၢႆႉၼမ် ဢၼ်ႁၢႆႉပေႉ၊ ပဵၼ်ႁူဝ်ၶေႃႈ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ။ မဵဝ်းလႂ်ၼမ်ၵေႃႈ မဵဝ်းၼၼ်ႉပေႉ ၼႃႈ၊ မဵဝ်းလႂ်ၼမ်ၵေႃႈ မဵဝ်းၼၼ်ႉပေႉ။ မႃၼမ် မႃပေႉမူ၊ မူၼမ် မူပေႉမႃ။ သိူဝ်လူင်ၵေႃႈ လႆႈပၢႆႈၽုင်မႃ။ ဢၼ်ၼႆႉပဵၼ် ၵႂၢမ်းသွၼ်ၼႂ်းၵူၼ်းထဝ်ႈႁဝ်းၵူႈပွၵ်ႈ သွၼ်ဝႆႉ။ ၵမ်းၼႆႉ ႁဝ်းတေမႃးလၢတ်ႈလွင်ႈ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ ၵေႃႈ တီႈပွင်ႇမၼ်းၵေႃႈ မိူၼ်ၵၼ်ၶႃႈ။ ဢၼ်လႂ်ၼမ် ဢၼ်ၼၼ်ႉပေႉ၊ မဵဝ်းလႂ်ၼမ် မဵဝ်းၼၼ်ႉပေႉ၊ ၶႂ်ႈဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁိူၼ်းႁဝ်းၼႆႉ ႁဝ်းၵႂႃႇၶၢတ်ႈယူႇၵေႃႈလီ၊ ႁဝ်းၵႂႃႇသိုဝ်ႉယူႇၵေႃႈလီ၊ ႁဝ်းႁဵတ်းၵူၺ်းသေယူႇၵေႃႈလီ၊ ပေႃးႁဝ်းယူႇတီႈလႂ်ၵေႃႈ ႁဵတ်းဢၼ်လီၼမ်ၼမ် ဢၼ်လီၼၼ်ႉပေႉ၊ ႁဵတ်းတၢင်းလီၼမ်ၼမ် တၢင်းလီၼၼ်ႉပေႉ၊ ႁဵတ်းၵၢၼ်လီၼမ်ၼမ် ၵၢၼ်လီၼၼ်ႉပေႉ၊ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ဢၼ်တၢင်းလီၼၼ်ႉပေႉ။ ၵမ်းၼႆႉ မီးသီႇၼႃႈမိူင်း၊ ႁိူၼ်းၼႆႉ မီးသီႇၼႃႈမိူင်း။ ပီႈၼွင်ႉတႆးႁဝ်း ဝၢႆႇၵႂႃႇတၢင်းလႂ်၊ ႁိူၼ်းဝၢႆႇၵႂႃႇတၢင်းဢွၵ်ႇ ၵမ်ႈၼမ်ၼေႃႈ၊ ႁိူၼ်းဝၢႆႇၵႂႃႇတၢင်းဢွၵ်ႇ။ ပေႃးဝႃႈ ဝၢႆႇၵႂႃႇတၢင်းဢွၵ်ႇၼႆႉ ပွင်ႇဝႃႈ ႁႃၵိၼ်ငၢႆႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ ၵမ်ႈၼမ် ႁိူၼ်းပီႈၼွင်ႉႁဝ်း ဝၢႆႇၵႂႃႇတၢင်းဢွၵ်ႇ။ ပေႃးဝႃႈ ႁိူၼ်းၽႂ်လႂ် ဝၢႆႇၵႂႃႇတၢင်းဢွၵ်ႇ ပေႃးၼႆ တီႈၽႃႁိူၼ်း ၼႃႈတၢင်းဢွၵ်ႇ ၼႂ်းႁိူၼ်းၶႃႈၼႃႈ ၼႂ်းႁိူၼ်း တီႈၼႂ်းႁိူၼ်း တီႈၽႃႁိူၼ်း ၼႃႈတၢင်းဢွၵ်ႇ ႁႂ်ႈႁဵတ်းႁၢင်ႈသိူဝ် ယဵပ်ႇလုမ်ႈၾႃႉ ဝၢႆႇၼႃႈၶိုၼ်ႈၾႃႉ တိတ်းဝႆႉၼႃႈတၢင်းဢွၵ်ႇၶႃႈ။ ပဵၼ်ႁၢင်ႈ ပဵၼ်ၸေႈ ပဵၼ်ၽႅၼ်ႇ ပဵၼ်ထၢတ်ႈပုင်ႇ ပဵၼ်ႁၢင်ႈသိူဝ် ဝၢႆႇၼႃႈၶိုၼ်ႈၾႃႉ ယဵပ်ႇလုၵ်ႈၵမ်ႇၽႃႇဝႆႉ ဢၼ်ၼႆႉဝႆႉတၢင်းဢွၵ်ႇၶႃႈၼႃႈ။ ပေႃးဝႃႈ ႁဵတ်းဝႆႉလွင်ႈလီ ၵေႃႈ ႁိူၼ်းၼၼ်ႉၵေႃႈ တေပဵၼ်ႁိူၼ်းလီ၊ ႁိူၼ်းလီ ၵူၼ်းယူႇသဝ်းၼႂ်းႁိူၼ်းၵေႃႈ လီၵူႈၵေႃႉ၊ ယူႇလီၵိၼ်ဝၢၼ် ဢႃႇယုဢသၢၵ်ႈယိုၼ်းယၢဝ်း၊ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ပၢႆးယူႇလီၶႅမ်ႉ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ႁိူၼ်းပဵၼ်တူဝ်ၵဵပ်းငိုၼ်း၊ ၵူၼ်းပဵၼ်တူဝ်ႁႃငိုၼ်း။ ပေႃးဝႃႈၸိူင်ႉၼၼ်ၵေႃႈ ၼႃႈတၢင်းဢွၵ်ႇ ဢၼ်ပီႈၼွင်ႉႁဝ်း ဝၢႆႇၼႃႈၵႂႃႇတၢင်းဢွၵ်ႇၼၼ်ႉ ႁဵတ်းလႆႈသွင်မဵဝ်းၶႃႈ။ မဵဝ်းထီႉၼိုင်ႈ သိူဝ်ဝၢႆႇၼႃႈၶိုၼ်ႈၽႃႉ ဝၢႆႇၵႂႃႇတၢင်းဢွၵ်ႇ ယဝ်ႉၵေႃႈ ယဵပ်ႇၼိူဝ်လုမ်ႈၽႃႉ ၸုၵ်းၼိူဝ်လုမ်ႈၽႃႉဝႆႉ ၼႆႉမဵဝ်းထီႉၼိုင်ႈ။ မဵဝ်းထီႉသွင် ႁဵတ်းႁၢင်ႈၼၵႃး ဝၢႆႇႁူဝ်ၶိုၼ်ႈၽႃႉ ႁဵတ်းႁၢင်ႈၼၵႃး ဝၢႆႇႁူဝ်ၶိုၼ်ႈၽႃႉ ဝၢႆႇၼႃႈတၢင်းဢွၵ်ႇ ယဝ်ႉပဵၼ်ၽႅၼ်ႇၵေႃႈလႆႈ ပဵၼ်ၸေႈၵေႃႈလႆႈ ပဵၼ်ႁၢင်ႈပဵၼ်ႁုပ်ႈ တိတ်းဝႆႉ တီႈၼႂ်းႁိူၼ်း ၽၢႆႇတၢင်းဢွၵ်ႇၶႃႈၼႃႇ။ ပေႃးႁဵတ်းၸိူင်ႉၼႆ ႁိူၼ်းၼႆႉ လီၵူႈလင် ယူႇလႆႈၵူႈလင်။ ဢေႃႈ ယႃႇပေလိုမ်း ထွမ်ႇလီလီ ယဝ်ႉၵေႃႈတွင်းဝႆႉ။ ဢဝ်ယွတ်ႈမၢၵ်ႇၸၢင်ႈ ဢဝ်ဝႂ်မၢၵ်ႇၸၢင်ႈ သႂ်ႇၼႂ်းၼမ်ႉ ဝႂ်မၢၵ်ႇၸၢင်ႈ ယွတ်ႈမၢၵ်ႇၸၢင်ႈၼႆႉ မၢၵ်ႇၸၢင်ႈၶႃႈၼႃႇ မၢၵ်ႇၸၢင်ႈဢၼ်တီႈ မၢၵ်ႇၸၢင်ႈၼႂ်းႁၢင်ႈလီၼႃႇ ပေႃးသုၵ်းမႃးၼႂ်းၼႂ်းၼႆႉ မိူၼ်ၸိူင်ႉသႅင်လႅင်ၼၼ်ႉ ပိူၼ်ႈႁွင်ႉဝႃႈမၢၵ်ႇၸၢင်ႈၼေႃႈ။ ဢဝ်ဝႂ်မၢၵ်ႇၸၢင်ႈ ဢဝ်ယွတ်ႈမၢၵ်ႇၸၢင်ႈသႂ်ႇၼႂ်းၼမ်ႉ ယဝ်ႉၵေႃႈဢဝ်ၵိူဝ်သႂ်ႇၼိုင်ႈၵမ်ၼႃႇ ဢဝ်ၵိူဝ်သႂ်ႇၼိုင်ႈၵမ် တိူင်ႇၽႃႉဝၢၼ်းၽီ လၢတ်ႈဝႃႈ လၢတ်ႈဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၼႆသၢမ်ၵမ်းၼႃႇ ဝႃႈသၢမ်ၵမ်း။ ပေႃးဝႃႈ ၼမေႃး တသ်သ သၢမ်ၵမ်းယဝ်ႉ ဢဝ်မိုဝ်းႁဝ်းၼႆႉ ၶူၼ်းၼႂ်းပုင်းၼမ်ႉ ၼႂ်းၵွၵ်းၼမ်ႉ ဢၼ်ႁဝ်းဢဝ်ဝႂ်မၢၵ်ႇၸၢင်ႈ ယွတ်ႈမၢၵ်ႇၸၢင်ႈလႄႈတင်းၵိူဝ်သႂ်ႇဝႆႉၼၼ်ႉ ဢဝ်မိုဝ်းႁဝ်းၶူၼ်း ၶူၼ်းၸိူင်ႉၼႆ ဝႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ၵဝ်ၶႃႈ ၸိုဝ်ႈဝႃႈ ပေႃႈမေႃမိူင်းလီ ၵိူတ်ႇဝၼ်းၼႆႉ ဢႃႇယုၵႃႈၼႆႉၼိုင်ႈ လႄႈ ပေႃႈမႄႈလုၵ်ႈလၢင်း ဢိၵ်ႇလူၺ်ႈ တပႄးတပၢၼ်း ပီႈၼွင်ႉၸိူဝ်ႉၶိူဝ်း လုၵ်ႈလုၵ်ႈလၢၼ်လၢၼ် ပူႇႁဝ်းၼၢႆးႁဝ်း ပေႃႈထဝ်ႈႁဝ်းမႄႈထဝ်ႈႁဝ်း ႁဝ်းၶႃႈတေမႃးယူႇသဝ်းၼႂ်းႁေႃၼႂ်းႁိူၼ်းလင်ၼႆႉ ၶႅၼ်းတေႃႈ ၸဝ်ႈၼမ်ႉၸဝ်ႈလိၼ် ၼႃႇ ၸဝ်ႈၼမ်ႉၸဝ်ႈလိၼ် ပေႃးတေဝႃႈၵႂၢမ်းၸိုဝ်ႈမၼ်းၵေႃႈဝႃႈ ၸဝ်ႈမႄႈဝသုင်ႇတလီႇ ၸဝ်ႈမႄႈမၼိမေႇၶလႃႇ ၼႃႇ ၸဝ်ႈၼမ်ႉၸဝ်ႈလိၼ် ႁပ်ႉႁူႉႁပ်ႉငိၼ်း သေလႄႈ မဵတ်ႉတႃႇ ၵရုၼႃႇ ႁႂ်ႈႁဝ်းၶႃႈ လႆႈမႃးယူႇသဝ်းၼႂ်းႁိူၼ်းလင်ၼႆႉ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၵၢၼ်ငၢၼ်းလီ ၵၢၼ်ငိုၼ်းလီ သတိပိင်ႇၺႃႇလီ ႁၵ်ႉၵၼ် မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈမီးတၢင်း ၵၢၼ်ငၢၼ်း ၵၢၼ်ငိုၼ်း ပၢႆးယူႇလီ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈလႆႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် ၸဵမ်ၵၢင်ဝၼ်းၵၢင်ၶိုၼ်း ၵႂႃႇဝၼ်းတႃႇမိူဝ်းၼႃႈ သေၵမ်းၶႃႈဢေႃႈ။ သႃႇထု သႃႇထု သႃႇထုၼႆ။ ပေႃးဝႃႈၸိူင်ႉၼၼ်ၼေႃႈ ၵေႃႈဢဝ်ၼမ်ႉ ယွတ်ႈမၢၵ်ႇၸၢင်ႈ ဝႂ်မၢၵ်ႇၸၢင်ႈ ဢၼ်ႁဝ်းသႂ်ႇဝႆႉၼၼ်ႉ တင်းၵိူဝ်ၼၼ်ႉ ဢဝ်ၼမ်ႉၼႆႉ ၽႅတ်ႈ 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 ၸွတ်ႇၸွတ်ႇၸေးၸေး ၼႂ်းႁိူၼ်းၼႃႇ။ ဢၼ်ၼႆႉ ၽႅတ်ႈ ၼိုင်ႈလိူၼ်ၼိုင်ႈပွၵ်ႈ ၼိုင်ႈလိူၼ်ၼိုင်ႈပွၵ်ႈ။ ပေႃးဝႃႈ ပေႃးတေဝႆႈႁိူၼ်းၼႃႇ ပေႃးတေဝႆႈၽီႁိူၼ်းၼႆႉ ႁႂ်ႈဝႆႈ လိူၼ် 7 မႂ်ႇ 15 ၶမ်ႈၼႃႇ၊ လိူၼ် 7 မႂ်ႇ 15 ၶမ်ႈ ပဵၼ်ဝၼ်းဝႆႈ ပေႃးႁဝ်းတေဝႆႈၵေႃႈ ဝႆႈဢဝ် တိူင်ႇဢဝ် ယွၼ်းသူးဢဝ်ၼႃႇ၊ ပေႃးတေဝႆႈၵေႃႈ ဝႆႈလိူၼ် 7 မႂ်ႇ 15 ၶမ်ႈၼႃႇၶႃႈ။ ၵမ်းၼႆႉ ၼမ်ႉၼမ် ၼမ်ႉပေႉၾႆး ၾႆးၼမ် ၾႆးပေႉၼမ်ႉ ဢၼ်ဢထိပ်ႉပႄႇ ပွင်ႇဝႃႈၸိူင်ႉၼႆၶႃႈ။ ပေႃးႁဝ်းႁဵတ်းတၢင်းလီၼမ် လွင်ႈႁဝ်းႁဵတ်းၵၢၼ်လီ ၵၢၼ်လီတေပေႉၶႃႈ။ ဢၼ်တီႈၽႅတ်းၼမ်ႉမၢၵ်ႇၸၢင်ႈ ၽႅတ်းၼမ်ႉၵိူဝ်ၼႆႉ ၽႅတ်းလႆႈၵူႈဝၼ်း ဢဝ်ဢၢပ်ႇၼႃႇ ဢဝ်မႃးဢၢပ်ႇၵေႃႈ ဢၢပ်ႇလႆႈ။ ပေႃးတေဢၢပ်ႇၵေႃႈ ႁႂ်ႈဝႃႈၸိူင်ႉၼၼ်ၵေႃႈယဝ်ႉ ဢဝ်ၼမ်ႉၼႆႉသႂ်ႇၼႂ်းဝၢၼ်ႇ ဢဝ်ယွတ်ႈမၢၵ်ႇၸၢင်ႈ ဝႂ်မၢၵ်ႇၸၢင်ႈ လႄႈ ၵိူဝ်မႃးသႂ်ႇဢႃႉ။ ဢဝ်မိုဝ်းႁဝ်းၼႆႉ ၶူၼ်း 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 ၶူၼ်း။ မိူဝ်ႈႁဝ်းတိုၵ်ႉၶူၼ်းၼၼ်ႉၵေႃႈ လွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈသၢမ်ၵမ်း။ ပေႃးဝႃႈသၢမ်ၵမ်းယဝ်ႉၵေႃႈ ၵဝ်ၶႃႈၸိုဝ်ႈဝႃႈ ပေႃႈမေႃမိူင်းလီ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၶႃႈယူႇတီႈ မၢႆႁိူၼ်းၵႃႈၼႆႉၼိုင်ႈ သဵၼ်ႈတၢင်းၼႆႉ ပွၵ်ႉၼႆႉ ဝဵင်းၼႆႉ မိူင်းၼႆႉၶႃႈ။ ၶႃႈတေဢၢပ်ႇၼမ်ႉ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်လွင်ႈဢမ်ႇလီတင်းသဵင်ႈ ႁႂ်ႈတူၵ်းၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈၶႃႈ။ ၼႆၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ယူႇလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈလီသေဢွၼ် တွၼ်းသေၵဝ်ႇသေၵမ်းၶႃႈ ဝႃႈၼႆၼႃႇ။ ယဝ်ႉၵေႃႈ ၵၼ်ႉၸႂ်ၼႃႇ ယႃႇပေထူၺ်ႈၸႂ်။ ဢဝ်ၼမ်ႉၼႆႉတွင်ႈၵေႃႉႁူဝ်ႁဝ်းလူင်းမႃး၊ ဢဝ်ၼမ်ႉတွင်ႈၵေႃႉႁူဝ်။ ပေႃးဢဝ်ၼမ်ႉတွင်ႈၵေႃႉႁူဝ်ၼႆၵေႃႈ ယူႇဝႆႉ ယူႇဝႆႉၼၼ်ႉ 5 မိၼိတ်ႉ။ ပေႃးပူၼ်ႉ 5 မိၼိတ်ႉယဝ်ႉၵေႃႈ ၸင်ႇၵွႆႈဢၢပ်ႇၼမ်ႉ တွင်ႈႁႂ်ႈ တွင်ႈႁႂ်ႈတီႈလဵဝ်ၵၼ်ၼႆႉၼႃႇ။ ဢၼ်ၼႆႉ ဢၢပ်ႇၼမ်ႉၵိူဝ်ၼႃႇ၊ ဢၢပ်ႇလႆႈၵူႈဝၼ်းၼႃႇ၊ ဢၢပ်ႇလႆႈၵူႈဝၼ်း။ ပေႃးဝႃႈ ဢၢပ်ႇၵူႈဝၼ်းၼႆႉ ဢမ်ႇတၼ်းၼႃႇ လုင်းသြႃႇ၊ မၢင်ဝၼ်းၵေႃႈဢမ်ႇတၼ်း မၢင်ဝၼ်းၵေႃႈတၼ်း ပေႃးၼႆ ၼိုင်ႈဝူင်ႈၼႆႉ ဢၢပ်ႇ 3 ဝၼ်း၊ ဢၢပ်ႇဝၼ်းတိတ်ႉ ဢၢပ်ႇဝၼ်းဢင်းၵၢၼ်း ဢၢပ်ႇဝၼ်းသဝ်ၼႃႇ၊ ၼိုင်ႈဝူင်ႈၼႆႉ ဢၢပ်ႇ 3 ဝၼ်း။ ပေႃးႁဵတ်းၸိူင်ႉၼႆၼႆႉ သူၸဝ်ႈ ၵျူဝ်ႇလီ လၢပ်ႈလီ ထူဝ်းထီႇၵေႃႈထုၵ်ႇ ႁဵတ်းၵၢၼ်ၵေႃႈလႆႈငိုၼ်း ယူႇႁိူၼ်းၵေႃႈမေႃႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ သတိပိင်ႇၺႃႇလီ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် မေႃယူႇၸွမ်းၵၼ် မေႃႁႃၵိၼ်ႁႃယမ်ႉ မေႃပူၵ်းပွင် ၵၢၼ်ငၢၼ်းၼႃႈႁိူၼ်း ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈၼႃႇ။ ဢၼ်ၼႆႉ မိူဝ်ႈၼႆႉ ၶႃႈမႃးလၢတ်ႈလွင်ႈဝႃႈ ႁဵတ်းလီ လႆႈလီ၊ ႁဵတ်းတၢင်းလီၼမ် တၢင်းလီတေပေႉ ၼႂ်းႁူဝ်ၶေႃႈၶႃႈၼေႃႈ။ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ၊ မဵဝ်းလႂ်ၼမ် မဵဝ်းၼၼ်ႉပေႉ။ ၵမ်းၼႆႉမႃးထိုင် မိူဝ်ႈၵႆႈၼႆႉ ၶႃႈဝႃႈတၢင်းဢွၵ်ႇၼေႃႈ၊ ၼႃႈတၢင်းဢွၵ်ႇၼႆႉ ႁဵတ်းႁၢင်ႈသိူဝ် ယဵပ်ႇၵမ်ႇၽႃႇ ပၢႆႇၼႃႈၶိုၼ်ႈၽႃႉ တိတ်းဝႆႉၼႂ်းႁိူၼ်းၼႃႇ တီႈၽႃႁိူၼ်း။ ယဝ်ႉၵေႃႈ ဢမ်ႇၼၼ် ႁဵတ်းႁၢင်ႈၼၵႃး ပၢႆႇႁူဝ်ၶိုၼ်ႈၽႃႉ ယဵပ်ႇၵမ်ႇၽႃႇဝႆႉ ၼႆၵေႃႈလႆႈမိူၼ်ၵၼ်ၶႃႈ။ ၵမ်းၼႆႉသမ်ႉ တၢင်းဢွၵ်ႇယဝ်ႉၼေႃႈ။ ၵမ်းၼႆႉ သင်ဝႃႈ ၼႃႈႁိူၼ်းဝၢႆႇၵႂႃႇတၢင်းတူၵ်းၼေႃႈ၊ သင်ဝႃႈ ၼႃႈႁိူၼ်းဝၢႆႇၵႂႃႇတၢင်းတူၵ်း ပေႃးဝႃႈ ၼႃႈႁိူၼ်းဝၢႆႇၵႂႃႇတၢင်းတူၵ်း တီႈၽႃႁိူၼ်း ၼႂ်းႁိူၼ်းၶႃႈၼႃႇ ၽၢႆႇတၢင်းႁွင်ႇ ႁႂ်ႈသိုဝ်ႉႁၢင်ႈပႃ ပႃတီႈပဵၼ် သီလႅင် ပႃငိုၼ်းပႃၶမ်း၊ ၸဵတ်းတူဝ် ပႃလမ် ပႃတီႈဢီႈသင်ၵေႃႈယဝ်ႉ ႁႂ်ႈပဵၼ်သီလမ်ၼိုင်ႈတူဝ် ယူႇဝႆႉၼႂ်းၽၢပ်ႈဢၼ်လဵဝ်ၵၼ် ယူႇဝႆႉၼႂ်းႁၢင်ႈဢၼ်လဵဝ်ၵၼ်ၼႆႉ တိတ်းဝႆႉတီႈၽႃ။ ပႃငိုၼ်းပႃၶမ်းၸဵတ်းတူဝ်ၼၼ်ႉ ၸဵတ်းၼႆႉပွင်ႇဝႃႈၵႆႉၼႃႇ ၸဵတ်းၼႆႉပွင်ႇဝႃႈၵႆႉ။ ၵမ်းၼႆႉ သီလမ်ၼႆႉပွင်ႇဝႃႈထၢတ်ႈၼမ်ႉ ၼမ်ႉတီႈမၼ်းလိုၵ်ႉလိုၵ်ႉ သီပဵၼ်သီလမ်ၶႃႈၼႃႇ။ ၼမ်ႉတီႈလိုၵ်ႉလိုၵ်ႉၼႆႉ လိုၵ်ႉႁႅင်းၼႃႇၼႆႉ ပဵၼ်သီလမ်ဢႃႈ။ ၼမ်ႉတီႈဢမ်ႇလိုၵ်ႉဢမ်ႇတိုၼ်ႈ ပဵၼ်သီၶဵဝ်ၶႃႈ။ ၵူၼ်းမိူင်းႁဝ်းၵႆႉဝႃႈ ဢလူဝ်း ၼမ်ႉၼႆႉ ပေႃးၶဵဝ်ၸဝ်ႈငၢဝ်းဢႃႈ လီၵူဝ်ၵႅင်ႈၼႃႇ ဢမ်ႇလိုၵ်ႉဢမ်ႇတိုၼ်ႈၶႃႈ။ ပေႃးသီၶဵဝ်ၼႆႉ ဢမ်ႇလိုၵ်ႉဢမ်ႇတိုၼ်ႈ၊ ပေႃးသီလမ်ၽိုတ်ႉၽိုတ်ႉၼႆႉ လိုၵ်ႉၼႃႇၶႃႈ ၼမ်ႉၼႆႉ။ ၵမ်းၼႆႉ ပေႃးၼမ်ႉတိုၼ်ႈတိုၼ်ႈၼႆႉ ပဵၼ်သႂ် ၼမ်ႉသႂ်ပဵၼ်သီၽႃႉၶႃႈၼေႃႈ။ ႁဵတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈႁိူၼ်း ဝၢႆႇၵႂႃႇတၢင်းတူၵ်းၵေႃႈ ၽၢႆႇတၢင်းႁွင်ႇ ၼႂ်းႁိူၼ်းႁဝ်းၼႃႇ တီႈၽႃၼၼ်ႉ ႁဵတ်းႁၢင်ႈပႃ ပႃငိုၼ်းပႃၶမ်း ၸဵတ်းတူဝ် ပႃလမ်ၼိုင်ႈတူဝ် ယူႇဝႆႉတီႈၼႂ်းႁၢင်ႈဢၼ်လဵဝ်ၵၼ် တိတ်းဝႆႉတီႈၽႃႁိူၼ်း ၼႆၶႃႈ။ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈၼႃႈႁိူၼ်း ဝၢႆႇၵႂႃႇတၢင်းႁွင်ႇၶႃႈၼေႃႈ၊ ပေႃးဝႃႈၼႃႈႁိူၼ်း ဝၢႆႇၵႂႃႇတၢင်းႁွင်ႇ သိုဝ်ႉႁၢင်ႈ ႁၢင်ႈဢၼ်တီႈပဵၼ်ၼမ်ႉ မီးၼမ်ႉႁေ မီးမွၵ်ႇမူဝ်ႁေၼေႃႈ ပိူၼ်ႈမႃးတိတ်းဝႆႉတီႈၽႃ ၼႂ်းႁိူၼ်းႁဝ်းၼႆႉ တီႈၽႃၼႆႉ မီးႁၢင်ႈၼမ်ႉ မီးႁၢင်ႈမွၵ်ႇမူဝ် မီးႁၢင်ႈၼူၵ်ႉယၢင်း မီးႁၢင်ႈပႃ ၸိူဝ်းၼၼ်ႉ လႆႈမူတ်းဢႃႈၼႃႇ။ မီးဝႂ်မွၵ်ႇမူဝ် ၽူႈဝႆႉ ပေႃးၶဵဝ်ၸိုင်ၸိုင် ၼႃႇၶႃႈ။ ၵမ်းၼႆႉသမ်ႉ သင်ဝႃႈၼႃႈႁိူၼ်း ဝၢႆႇၵႂႃႇတၢင်းၸၢၼ်းၶႃႈၼေႃႈ၊ ပေႃးဝႃႈႁိူၼ်းဝၢႆႇတၢင်းၸၢၼ်း ပေႃးၼႆ တၢင်းႁွင်ႇႁိူၼ်း ၼႂ်းႁိူၼ်းႁဝ်းၶႃႈၼႃႇ တီႈၽႃႁိူၼ်းၼၼ်ႉ တိတ်းဝႆႉ ပဵၼ်ႁၢင်ႈသူၼ်ယိူဝ်ႈ ၶဵဝ်ၸဵဝ်းငဵဝ်းဢႃႈ၊ ပဵၼ်ႁၢင်ႈထုင်ႉယိူဝ်ႈ ၶဵဝ်သုတ်းသၢႆႁူသၢႆတႃ ၶဵဝ်ၸဵဝ်းငဵဝ်း ၼႆၵေႃႈလႆႈ။ ဢမ်ႇၼၼ်ၵေႃႈ ထႅင်ႈမဵဝ်းသမ်ႉ ဢဝ်မွၵ်ႇ တူၼ်ႈပဵၼ်သီၶဵဝ် တႄႇဝႃႈမွၵ်ႇမၼ်းပဵၼ်သီလႅင်၊ မွၵ်ႇၼိၼ်းသီႇ သီလႅင်၊ မွၵ်ႇၼိၼ်းသီႇ သီလႅင်၊ မွၵ်ႇၼိၼ်းသီႇ သီလႅင်၊ မွၵ်ႇပေႃးတၢၼ် သွင်မဵဝ်းၼႆႉ တိတ်းဝႆႉ တၢင်းၸၢၼ်း။ ႁဵတ်းၸိူင်ႉၼႆၵေႃႈ ၸွႆႈလႆႈၶႃႈ။ ဢၼ်ၼႆႉပဵၼ် လၢႆးႁဵတ်းႁႂ်ႈႁိူၼ်းႁဝ်းၼႆႉ ယူႇတီႈလႂ်ၵေႃႈ ႁႂ်ႈလီၵူႈတီႈ၊ ယူႇတီႈလႂ်ၵေႃႈ ႁႂ်ႈယူႇလႆႈၵူႈတီႈ၊ ယူႇတီႈလႂ်ၵေႃႈ ႁႂ်ႈယူႇလီၵိၼ်ဝၢၼ် လႆႈၵူႈတီႈ၊ ယူႇတီႈလႂ်ၵေႃႈ ႁႂ်ႈၵၢၼ်ငၢၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ မီးတၢင်းၶိုၼ်ႈယႂ်ႇမႂ်ႇသုင် လႆႈၵူႈတီႈၼၼ်ႉ ႁဵတ်းၸိူင်ႉၼႆၶႃႈၼႃႈ။ ၵမ်းၼႆႉ ၼႂ်းၵၢင်ႁိူၼ်းၼႃႈ ၼႂ်းၵၢင်ႁိူၼ်း ဢမ်ႇၼၼ်ၵေႃႈ ၼႃႈႁိူၼ်း ၼႂ်းႁိူၼ်းႁဝ်းၼႃႈ ၼႂ်းႁိူၼ်း ၵူၺ်းၵႃႈ ၼႃႈႁိူၼ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈတၢင်းၼွၵ်ႈႁိူၼ်းၼႃႈ ပွင်ႇဝႃႈၼႂ်းႁိူၼ်း။ ဢဝ်ၵိူဝ်ၼႆႉ သႂ်ႇၼႂ်းဝၢၼ်ႇမွၵ်ႈမွၵ်ႈ ယဝ်ႉၵေႃႈတမ်းဝႆႉ ၸွမ်းၸဵင်ႇႁိူၼ်း ၽၢႆႇၼႃႈႁိူၼ်းၼႃႈ။ ဢၼ်ၼႆႉ ၵိူဝ်ၼႆႉ ပဵၼ် ပိူၼ်ႈႁွင်ႉဝႃႈ လွႆငိုၼ်းၼႃႈၶႃႈ။ ၵိူဝ်ၼႆႉပဵၼ်လွႆငိုၼ်း။ ၵိူဝ်ၼႆႉလမ်ႇလွင်ႈ ပုၼ်ႈတႃႇၵူၼ်းႁဝ်း။ ပေႃးဢမ်ႇလႆႈၵိၼ်ၵိူဝ်ၼႆႉ ဢမ်ႇလႆႈၵူၺ်း။ ၵိူဝ်ၼႆႉပဵၼ် ၵိူဝ်ၼႆႉပဵၼ်ၶုၼ်သိၵ်ႈၵျႃး မႃးပၼ် ႁႂ်ႈၵူၼ်းႁဝ်းလႆႈၵိၼ်ၼႃႇ။ သိုပ်ႇသေၼႆႉ ပဵၼ်တၢင်းႁူႉ တၢင်းႁူႉၸၼ်ႉသုင် ထုၵ်ႇလီႁူႉၵူႈၵေႃႉ။ ဢၼ်ၼႆႉ သိုပ်ႇသေၼႆႉ ပဵၼ်တၢင်းႁူႉၸၼ်ႉသုင် ၸၼ်ႉသုင်ထူၼ်ႈဢႃႉ ၸၼ်ႉသုင်တႄႉတႄႉ။ ႁႂ်ႈႁူႉဝႆႉၵူႈၵေႃႉ ယဝ်ႉၵေႃႈ ႁႂ်ႈတွင်းဝႆႉၵူႈၵေႃႉ ႁႂ်ႈႁူႉဝႆႉ။ ဢၼ်ပေႃးတေႁဵတ်းသင်ၵေႃႈယဝ်ႉ ယႃႇပေလိုမ်းလႃးလႃး ၼႃႇ။ တေႁဵတ်းသင်ၵေႃႈယဝ်ႉ ယႃႇပေလိုမ်းဢၼ်ၼႆႉလႃးလႃး။ ပေႃးဝႃႈႁဝ်းဢမ်ႇလိုမ်းဢၼ်ၼႆႉၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင် ႁဝ်းတေပူၼ်ႉလွတ်ႈ ၸၢတ်ႈပၢၼ်ၶီႈၶႃႈပိူၼ်ႈ ဢမ်ႇႁၢင်ႉ ပေႃးႁဝ်းဢမ်ႇလိုမ်းၼႃႇ။ ယႃႇပေလိုမ်းလႃးလႃး။ တိုၼ်ႇမႃးၵူႈဝၼ်း ႁႂ်ႈလွတ်ႈၵူႈဝၼ်း၊ တိုၼ်ႇမႃးၵူႈဝၼ်း ႁႂ်ႈဝႃႈၵူႈဝၼ်း၊ တေၵႂႃႇတၢင်းလႂ် ႁႂ်ႈဝႃႈၵူႈဝၼ်း၊ တေၵိၼ်ၶဝ်ႈ ႁႂ်ႈဝႃႈၵူႈဝၼ်း၊ တေဢၢပ်ႇၼမ်ႉ ႁႂ်ႈဝႃႈၵူႈဝၼ်း၊ တေဢဝ်ၶူဝ်းသွင်ႇမႃးႁွႆႈၶေႃးၵေႃႈ ႁႂ်ႈဝႃႈၵူႈဝၼ်း။ ယႃႇပေလိုမ်းလႃးလႃး။ ပေႃးဝႃႈဢမ်ႇလူင်ဢမ်ႇလိုမ်းပိူၼ်ႈၼႆတႄႉ ႁဝ်းတေပူၼ်ႉၸၢတ်ႈပၢၼ်ၶီႈၶႃႈ ဝႆးဝႆးၵမ်းလဵဝ်။ ဢၼ်ၼႆႉပဵၼ်ၶေႃႈၵႂၢမ်းလမ်ႇလွင်ႈတႄႉတႄႉၼႃႇ၊ ပဵၼ်ၶေႃႈၵႂၢမ်းၶႅမ်ႉတႄႉတႄႉ၊ ပဵၼ်ၶေႃႈၵႂၢမ်းမီးၵႃႈၶၼ်တႄႉတႄႉ။ ယႃႇပေလိုမ်းလႃးလႃး။ ပေႃးတိုၼ်ႇမႃးၵေႃႈ လၢင်ႉၼႃႈလၢင်ႉတႃ ႁႂ်ႈဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ဝႃႈၼႆသၢမ်ၵမ်းၼႃႇ။ ပေႃးဝႃႈသၢမ်ၵမ်းယဝ်ႉၼႆၵေႃႈဝႃႈ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ဢေႇႁိ မမ ဝႃႈၸိူင်ႉၼႆၼႃႇ၊ ဝႃႈသၢမ်ၵမ်းၼႃႇ၊ ဝႃႈသၢမ်ၵမ်း။ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ဢေႇႁိ မမ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ဢေႇႁိ မမ ဝႃႈၵူႈဝၼ်းၼႃႇ ယႃႇပေလိုမ်း ဝႃႈၵူႈဝၼ်း ႁဝ်းတေလႆႈပူၼ်ႉၸၢတ်ႈပၢၼ်ၶီႈၶႃႈၵမ်းလဵဝ် ပူၼ်ႉလႆႈဝႆးၵမ်းလဵဝ်ၼႃႇ။ ႁဝ်းတေပူၼ်ႉၸၢတ်ႈပၢၼ်ၶီႈၶႃႈၵမ်းလဵဝ် ဝႃႈၵူႈဝၼ်း။ ပုတ်ႉထၼႆႉၵေႃႈ ၽြႃးပဵၼ်ၸဝ်ႈၼၼ်ႉၼႃႇ မီးငိုၼ်းမီးၶမ်းၶဝ်ႈမႃး။ ထမ်ႇမၼႆႉၵေႃႈ တြႃးၼၼ်ႉၼႃႇ ၼႆႉၵေႃႈ ၼမ်းမီးငိုၼ်းမီးၶမ်းၶဝ်ႈမႃး။ သင်ႇၶၼႆႉၵေႃႈ ၸဝ်ႈသင်ႇၶၸဝ်ႈ ၼမ်းၶူဝ်းၶွင် ဢုတ်ႉၸႃႇပိတ်ႉၸေး ႁႂ်ႈၼမ်တူဝ်တွၼ်းမႃးၼၼ်ႉၼႃႇၼေႃႈ။ ဢေႇႁိ မမ ဢေႇႁိၼႆႉ ပွင်ႇဝႃႈ မႃး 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 မႃးၼႆႉ မဵတ်ႉတႃႇ မႃး မႃး မႃးထွၵ်ႈ မႃးမျွၵ်ႈ မႃး မႃး ပၼ်ၶႃႈသေၵမ်း ဝႃႈၸိူင်ႉၼၼ်ၼႃႇ ၵႂၢမ်းတႆး။ ၵမ်းၼႆႉသမ်ႉ ဢၼ်လုင်းသြႃႇဝႃႈ ၶေႃႈၵႂၢမ်းၶႅမ်ႉၶႅမ်ႉ လမ်ႇလွင်ႈတႄႉတႄႉ လူဝ်ႇႁူႉၵူႈၵေႃႉ ဢၼ်ဝႃႈၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈႁဝ်းပဵၼ်ၽြႃးယဝ်ႉ ၽီပႂ်ႉသႃႇသၼႃႇ 5000 ၼႃႇ၊ ၽီပႂ်ႉသႃႇသၼႃႇ 5000 မိူၼ်ၼင်ႇဝႃႈ ပဵၼ်ၶုၼ်ႁေႃၶမ်း ၽီတင်းသဵင်ႈၼႃႇ၊ ပဵၼ်ၶုၼ်ႁေႃၶမ်းၽီတင်းသဵင်ႈ ၸိုဝ်ႈႁွင်ႉဝႃႈ သႃႇတႆးၵိရိယ ၼႆဝႃႈ ၸိုဝ်ႈၸဝ်ႈ။ ၸဝ်ႈၼႆႉၼႆႉ ပဵၼ်ၸဝ်ႈထီႉၼိုင်ႈဢႃႉ မႃးဝႆႈၽြႃးပဵၼ်ၸဝ်ႈ၊ မႃးဝႆႈၽြႃးပဵၼ်ၸဝ်ႈႁေၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းၼႃႇ။ ၵမ်းၼႆႉ ၶုၼ်ႁေႃၶမ်းၽီ ၶုၼ်ႁေႃၶမ်းၽီတင်းသဵင်ႈၼၼ်ႉ ဢၼ်ပဵၼ်ၶုၼ်လူင်ပိူၼ်ႈၼၼ်ႉ ယုၵ်ႉမိုဝ်းဝႆႈၽြႃးပဵၼ်ၸဝ်ႈႁေဝႃႈ ၼမေႃး ၼႆဝႃႈ၊ ၼမေႃး ၼမေႃး ၼႆဝႃႈသၢမ်ၵမ်း။ ႁဵတ်းၼၼ်ႁေ ၶုပ်းဝႆႈ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ ၼင်ႈထွမ်ႇ။ ၸဝ်ႈရႁၼ်းတႃႇ ဢၼ်ပဵၼ်တပႄး ပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈၼႆႉ တႅမ်ႈဝႆႉဢေႃႈ။ ဢၼ်ပဵၼ်ၸဝ်ႈရႁၼ်းတႃႇ ဢၼ်ယူႇၸမ်ၽြႃးပဵၼ်ၸဝ်ႈၼႆႉ လႆႈယိၼ်းဢႃႉ ယဝ်ႉၵေႃႈ တႅမ်ႈဝႆႉဝႃႈ ၶုၼ်ၽီ ၶုၼ်ႁေႃၶမ်းၽီ ပႃးထီႉၼိုင်ႈ ဢၼ်မႃးႁူပ်ႉၽြႃးပဵၼ်ၸဝ်ႈလႄႈ မႃးဝႆႈၽြႃးပဵၼ်ၸဝ်ႈၼႆႉဝႃႈ ၼမေႃး။ မၼ်းၸဝ်ႈႁၼ် ၶုၼ်ၽီ ၶုၼ်ႁေႃၶမ်းၽီပႃးၼႆႉ ၸိုဝ်ႈႁွင်ႉဝႃႈ သႃႇတႆးၵိရိယ၊ သႃႇတႆးၵိရိယၼႃႇ ၸိုဝ်ႈၸဝ်ႈ သႃႇတႆးၵိရိယ ၼႆႉပဵၼ် ၶုၼ်ႁေႃၶမ်းၽီတင်းသဵင်ႈၼႃႇ။ ဢၼ်ပေႃးတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၽီပႂ်ႉသႃႇသၼႃႇ 5000 ၸိၵ်းၸွမ်ၶုၼ်ၽီတင်းသဵင်ႈဢႃႉၼႃႇ။ ၼႆႉမႃးဝႃႈ မႃးဝႆႈၽြႃးပဵၼ်ၸဝ်ႈႁေ လၢတ်ႈဝႃႈ ၼမေႃး ၼႃႇ။ ဢၼ်ၼႆႉ လူဝ်ႇလႆႈႁူႉဝႆႉၼႃႇ။ ႁဝ်းၶႃႈၼႆႉ ပဵၼ်ၵူၼ်းၼပ်ႉထိုဝ်သႃႇသၼႃႇပုတ်ႉထ တႄႉတႄႉဝႃႈဝႃႈ ႁဝ်းလူဝ်ႇႁူႉဝႆႉၼႃႇ။ ၵမ်းၼႆႉ ၶုၼ်ၽီ ဢၼ်ပဵၼ်ၶုၼ်ႁေႃၶမ်းၽီ ၽီလူးတင်းသဵင်ႈ ၵေႃႈပဵၼ်ၽီလူးတင်းသဵင်ႈၼႆႉ မၼ်းပဵၼ်ၶုၼ်ႁေႃၶမ်းပိူၼ်ႈမူတ်းဢႃႉ။ ဢၼ်ၼႆႉသမ်ႉ မႃးဝႆႈၽြႃးပဵၼ်ၸဝ်ႈ ၵေႃႉထီႉသွင်။ ပေႃးမႃးဝႆႈၽြႃးပဵၼ်ၸဝ်ႈၼႆႉသမ်ႉ မၼ်းလၢတ်ႈဝႃႈ မၼ်းယုၵ်ႉမိုဝ်းႁေဝႆႈဝႃႈ တသ်ႉသ ၼႆၵေႃႈ ၶုပ်းဝႆႈ၊ တသ်ႉသ ၼႆၵေႃႈ ၶုပ်းဝႆႈ၊ တသ်ႉသ ၼႆၵေႃႈ ၶုပ်းဝႆႈ ၼႃႇ။ ႁဵတ်းၼၼ်ႁေၵေႃႈ ၽြႃးပဵၼ်ၸဝ်ႈၵေႃႈ ၼင်ႈထွမ်ႇ။ ၸဝ်ႈရႁၼ်းတႃႇၶဝ် ဢၼ်ၼင်ႈပိၵ်ႇသၢႆႉၶႂႃမိုဝ်းၽြႃးပဵၼ်ၸဝ်ႈၵေႃႈ သမ်ႉတႅမ်ႈဝႆႉ။ ၶုၼ်ၽီပႃးထီႉၼိုင်ႈ ဢၼ်ၸိုဝ်ႈႁွင်ႉဝႃႈ သႃႇတႆးၵိရိယၼႆႉ မႃးဝႆႈၽြႃးပဵၼ်ၸဝ်ႈ။ ယဝ်ႉၵေႃႈ မိူဝ်ႈမၼ်းမႃးဝႆႈၼၼ်ႉ မၼ်းဝႃႈ ၼမေႃး ယဝ်ႉၵေႃႈဝႆႈ၊ ၼမေႃး ယဝ်ႉၵေႃႈဝႆႈ၊ ယဝ်ႉၵေႃႈ ၼမေႃး ယဝ်ႉၵေႃႈဝႆႈ။ ပႃးထီႉၼိုင်ႈၼႆႉဝႃႈ ၼမေႃး။ ၵမ်းၼႆႉ ၶုၼ်ၽီ ၶုၼ်ႁေႃၶမ်းၽီတင်းသဵင်ႈ ဢၼ်ပဵၼ်ၶုၼ်ႁေႃၶမ်းၽီလူးတင်းသဵင်ႈၼႆႉ တသ်ႉသ ၼႆသမ်ႉဝႆႈ၊ တသ်ႉသ ၼႆသမ်ႉဝႆႈ၊ တသ်ႉသ ၼႆသမ်ႉဝႆႈ။ ၼႆသမ်ႉ ပႃးထီႉသွင်၊ ပႃးထီႉသွင်ၼႆႉ ၸိုဝ်ႈ မၼ်းၸဝ်ႈၸိုဝ်ႈဝႃႈ ၸဝ်ႈယႃႇႁု ၼႆဝႃႈ။ ၵႂၢမ်းမၢၼ်ႈၼႆႉ တႅမ်ႈဝႃႈ ယႃႇႁု။ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈလႃးႁူ ၼႆဝႃႈ။ ၸဝ်ႈလႃးႁူ ၼႃႇ ပဵၼ်ၸိၵ်းၸွမ် ယႂ်ႇလိူဝ်ပိူၼ်ႈမူတ်းဢႃႉ၊ ၸိၵ်းၸွမ် ၽီလူးတင်းသဵင်ႈဢႃႉ ၶုၼ်ႁေႃၶမ်းၽီတင်းသဵင်ႈ ၶုၼ်ႁေႃၶမ်းၽီလူးတင်းသဵင်ႈဢႃႉ ၼႃႇ ၼႆႉပႃးထီႉသွင်။ ၵမ်းၼႆႉသမ်ႉ ဝၢႆးသေၸဝ်ႈသႃႇတႆးၵိရိယဝႆႈယဝ်ႉ ၸဝ်ႈလႃးႁူၵေႃႈမႃးဝႆႈယဝ်ႉ သွင်ၸဝ်ႈဢႃႉၼႃႇ သွင်ၸဝ်ႈဢႃႉ။ ၵမ်းၼႆႉမႃးထႅင်ႈ ၸုပ်ႈထီႉသၢမ်။ ၸုပ်ႈထီႉသၢမ်ၼႆႉ ပဵၼ်ၶုၼ်ၽီ ၽုင်းယႂ်ႇၵၢမ်ႇယႂ်ႇ ၶုၼ်ၽီပႂ်ႉသီႇၼႃႈမိူင်း ၸိုဝ်ႈၶဝ်ႁွင်ႉဝႃႈ တတ်ႉတရတ်ႉထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၶဝ်သီႇၸဝ်ႈၼႆႉ ပဵၼ်ၽီပႂ်ႉသီႇၼႃႈမိူင်း ယဝ်ႉၵေႃႈ ဢဝ်သပိတ်ႈ ၼိုင်ႈၵေႃႉၼိုင်ႈလုၵ်ႈ မႃးလူႇၽြႃးပဵၼ်ၸဝ်ႈ။ ဢဝ်သပိတ်ႈၼႆႉ မႃးလူႇၽြႃးပဵၼ်ၸဝ်ႈ။ ၶုၼ်ၽီသီႇၸဝ်ႈၼႆႉ ဢဝ်မႃးသပိတ်ႈသီႇလုၵ်ႈ မႃးလူႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ပဵၼ် ၽူႈရႁၢၼ်းၸဝ်ႈ ၽြႃးပဵၼ်ၸဝ်ႈ ၼိုင်ႈပႃး မီးလႆႈမၢၵ်ႇသပိတ်ႈၼိုင်ႈလုၵ်ႈၵူၺ်း ထုၵ်ႇလႆႈသပိတ်ႈၼိုင်ႈလုၵ်ႈၵူၺ်းၼႆ ၶုၼ်ၽီသီႇၸဝ်ႈၼႆႉ ဢဝ်သပိတ်ႈသီႇလုၵ်ႈၼႆႉ ႁူမ်ႈၵၼ်ပဵၼ်လုၵ်ႈလဵဝ်ပႅတ်ႈၶႃႈ။ ယဝ်ႉၵေႃႈ ဢဝ်ၵၢပ်ႈလူႇၽြႃးပဵၼ်ၸဝ်ႈ။ ၶုၼ်ၽီသီႇၸဝ်ႈၼႆႉ မီးၸိုဝ်ႈဝႃႈ ၶုၼ်ၽီ တတ်ႉတရတ်ႉထ ဝိရူႇရၵ ဝိရူႇပႅၵ်ႉၶ ၵုဝေႇရၼႆႉ ၶဝ်ၸဝ်ႈသီႇၸဝ်ႈၼႆႉ ပဵၼ်ၶုၼ်ၽီလူင် ပႂ်ႉသီႇၼႃႈမိူင်း ၽုင်းယႂ်ႇၵၢမ်ႇယႂ်ႇ လႆႈမႃးဝႆႈၽြႃးပဵၼ်ၸဝ်ႈ။ ၶုၼ်ၽီသီႇၸဝ်ႈၼႆႉသမ်ႉ ဝႆႈၽြႃးပဵၼ်ၸဝ်ႈၼႆႉ ၶဝ်ဝႃႈႁိုဝ်ၼႆ ၵႂၢမ်းၽီၶဝ်ၼႆႉၵႃႈ ၽၵဝတေႃး ယဝ်ႉၵေႃႈ ၶုပ်းဝႆႈ၊ ၽၵဝတေႃး ယဝ်ႉၵေႃႈ ၶုပ်းဝႆႈ၊ ၽၵဝတေႃး ယဝ်ႉၵေႃႈ ၶုပ်းဝႆႈ သၢမ်ၵမ်းၼႃႇ။ ၼႃႇ ၽၵဝတေႃးၼႆႉ ပဵၼ်ၶေႃႈၵႂၢမ်းၶုၼ်ၽီသီႇၸဝ်ႈ ဢၼ်ပႂ်ႉသီႇၼႃႈမိူင်း မႃးဝႆႈၽြႃးပဵၼ်ၸဝ်ႈ။ ၵမ်းၼႆႉသမ်ႉ တွၼ်ႈထီႉသီႇ တွၼ်ႈထီႉသီႇ ၶုၼ်ၽီသီႇၸဝ်ႈၼႆႉ မိူဝ်းၵႂႃႇ ၶိုၼ်းမိူဝ်းၵႂႃႇမိူင်းၽီ ပႂ်ႉသီႇၼႃႈမိူင်းၼႃႇ ပႂ်ႉၵမ်ႇၽႃႇၼႆႉ။ ၵမ်းၼႆႉ ၶုၼ်သိၵျႃးမႃးဝႆႈၽြႃးပဵၼ်ၸဝ်ႈ။ ပေႃးဝႃႈၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးယဝ်ႉၼႆ ၶုၼ်သိၵျႃးၼႆႉ ပလၢင်ႇႁူင်းသႅင်မႆႈဢႃႉ မုင်ႈမႃးမိူင်းၵူၼ်းၵေႃႈ ၽြႃးပဵၼ်ၸဝ်ႈ ပေႃႇပွင်ႇၼႆႉ ပဵၼ်ၽြႃးပဵၼ်ၸဝ်ႈယဝ်ႉၼႆ တေမႃးဝႆႈၽြႃးပဵၼ်ၸဝ်ႈၵွၼ်ႇ။ ၶုၼ်သိၵျႃးၵေႃႈ သၢၼ်ႇမႃး မႃးဝႆႈၽြႃးပဵၼ်ၸဝ်ႈ။ ၸဝ်ႈၶုၼ်သိၵျႃး ၶုၼ်ဢိၼ်း ၶုၼ်ဢိင်ႇတႃႇၼႆႉ ၸိုဝ်ႈၸဝ်ႈၼႃႇ။ ၸဝ်ႈၶုၼ်သိၵျႃးၼႆႉ မႃးဝႆႈ ၽြႃးပဵၼ်ၸဝ်ႈလၢတ်ႈဝႃႈ ဢရႁတေႃး ယဝ်ႉၵေႃႈ ၶုပ်းဝႆႈ၊ ဢရႁတေႃး ယဝ်ႉၵေႃႈ ၶုပ်းဝႆႈ၊ ဢရႁတေႃး ယဝ်ႉၵေႃႈ ၶုပ်းဝႆႈ။ ၼႆႉပဵၼ်ၶေႃႈၵႂၢမ်းၶုၼ်ဢိၼ်း ၶုၼ်ဢိင်ႇတႃႇ ၶုၼ်သိၵျႃးၼႃႇ။ ၵမ်းၼႆႉ ၶုၼ်သိၵျႃးၵေႃႈ ဝႆႈၽြႃးပဵၼ်ၸဝ်ႈ ၶိုၼ်းမိူဝ်းၶိုၼ်း မိူင်းၶုၼ်သိၵျႃးမၼ်းၼႆႉ။ ၵမ်းၼႆႉ ၶုၼ်သၢင် သမ်ႉမႃးဝႆႈၽြႃးပဵၼ်ၸဝ်ႈ။ ၶုၼ်သၢင် ၶုၼ်သၢင်ပႅမ်ႇမႃႇ ဢၼ်ဝႃႈၼၼ်ႉၼႃႇ။ ပေႃးမိူင်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ပႅမ်ႇမႃႇ၊ ပေႃးတၢင်းထႆးၼႆႉ ၶဝ်ႁွင်ႉဝႃႈ ၽူမ် ၽြႃးၽူမ်၊ ပေႃးတႆးႁဝ်းဝႃႈ ၸဝ်ႈၶုၼ်သၢင်ၼႃႇ ၸဝ်ႈၶုၼ်သၢင်။ ၸဝ်ႈၶုၼ်သၢင်ၼႆႉ မႃးဝႆႈၽြႃးပဵၼ်ၸဝ်ႈ ဝႃႈ ၵႂၢမ်းဝႃႈ သမ်ႇမႃႇသမ်ႇပုတ်ႉထသ်သ သႃႇ ယဝ်ႉၵေႃႈဝႆႈ၊ သမ်ႇမႃႇသမ်ႇပုတ်ႉထသ်သ ယဝ်ႉၵေႃႈဝႆႈ၊ သမ်ႇမႃႇသမ်ႇပုတ်ႉထသ်သ ယဝ်ႉၵေႃႈဝႆႈ။ ၼႆႉပဵၼ် ၸဝ်ႈၶုၼ်သၢင် မႃးဝႆႈၽြႃးပဵၼ်ၸဝ်ႈ။ ၼႆႉပဵၼ် လွင်ႈလီႁူႉၵူႈၵေႃႉ လီမေႃၵူႈၵူၼ်း လီတွင်းဝႆႉၼႃႇ။ ႁႂ်ႈဢွၼ်ၵၼ်ဝႃႈ ၵူႈဝၼ်း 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 ဝႃႈၸပ်းသူပ်းၸပ်းပၢၵ်ႇ ဝႃႈၸပ်းတူဝ်ၸပ်းၸႂ် ဝႃႈၸပ်းၸႂ်ၸပ်းၶိင်းၼႃႇ ပဵၼ်ၵႃႇထႃႇလီတႄႉတႄႉၼႃႇ။ ၵမ်းၼႆႉ ဝၢႆးသေ ၶုၼ်ၽီၶုၼ်သၢင်ၶဝ် ဝႆႈၽြႃးပဵၼ်ၸဝ်ႈယဝ်ႉ ၸဝ်ႈရႁၼ်းတႃႇၶဝ် ဢၼ်ယူႇၸမ်ၽြႃးပဵၼ်ၸဝ်ႈ ၸင်ႇတႅမ်ႈဢဝ်ၶေႃႈၵႂၢမ်း ပႃးထီႉၼိုင်ႈ ဝႃႈ ၼမေႃး၊ ပႃးထီႉသွင် ဝႃႈ တသ်သ၊ ပႃးထီႉသၢမ် ဝႃႈ ၽၵဝတေႃး၊ ၶုၼ်ၽီသီႇၸဝ်ႈဝႃႈ ဢရႁတေႃး၊ ၸဝ်ႈၶုၼ်သၢင်ဝႃႈ သမ်ႇမႃႇသမ်ႇပုတ်ႉထသ်သ။ ၸင်ႇပဵၼ်မႃး ၵႃႇထႃႇ ဢဝ်မႃးၸူးၵၼ် ယဝ်ႉလႄႈ ႁဝ်းၶႃႈႁႂ်ႈလႆႈလွတ်ႈဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ဝႃႈၵူႈဝၼ်းၼႃႇ ၵႃႇထႃႇၼႆႉ။ ပေႃးႁဝ်းတေဢၢပ်ႇၼမ်ႉ ႁဝ်းၵေႃႈဝႃႈ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ ပဝ်ႇသႂ်ႇၼႂ်းၼမ်ႉ ဢၼ်ႁဝ်းတေဢၢပ်ႇၼၼ်ႉ ယွၼ်းႁႂ်ႈၸဝ်ႈၼမ်ႉၸဝ်ႈလိၼ် ၶႃႈတေဢၢပ်ႇၼမ်ႉ ၶႃႈၸိုဝ်ႈဝႃႈၵေႃႉၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၶႃႈလႆႈယူႇလီၵိၼ်ဝၢၼ်သေၵမ်းၶႃႈၼႆ ပဝ်ႇၼမ်ႉဢၢပ်ႇၵေႃႈလႆႈၼႃႇ။ ၵမ်းၼႆႉ ပေႃးတေၵိၼ်ၶဝ်ႈ ၼႃႇ ပေႃးတေၵိၼ်ၶဝ်ႈၵိၼ်ဢႃႇႁႃႇရတၢင်းၵိၼ်ၵေႃႈ ဝႃႈသၢမ်ၵမ်းၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ၶဝ်တေၵိၼ် ဢႃႇႁႃႇရတၢင်းၵိၼ် ႁႂ်ႈလႆႈပဵၼ်ဢီႈယႃ ဢႃႇယုဝတ်ႉထၼ ပဵၼ်ယႃလီသေၵမ်းၶႃႈ။ လႄႈၵေႃႈၵိၼ် ၼႃႇ တေၵိၼ်ၵေႃႈလၢတ်ႈၵႃႇထႃႇ တေႁဵတ်းၵၢၼ် တေၵႂႃႇလႂ် တေဢဝ်ၶူဝ်းသွင်ႇႁွႆႈတူဝ် ၸိူဝ်းၼႆႉၵေႃႈလၢတ်ႈၵႃႇထႃႇဢၼ်ၼႆႉ ယႃႇပေလူင် ယႃႇပေလိုမ်းလႃးလႃး ၼႃႇ ပဵၼ်ၶွင်လီ။ မိူဝ်ႈၼႆႉမႃးတွၼ်ႈၵဵပ်းႁွမ်တွမ် လႆႈမႃးၵေႃႈ ၶုၵ်းၸႂ်လႆႈ ၼႅတ်ႈဢဝ်မႃးလၢတ်ႈမႃးပၼ် လႆႈႁူႉလႆႈယိၼ်းၵၼ် ၵေႃႈတႅမ်ႈဝႆႉမၢႆဝႆႉၶႃႈၼႃႇ။ ယိၼ်းလီယိၼ်းၸူမ်း တီႈပေႃႈမႄႈပီႈၼွင်ႉ ဢပွင်းသူႇတေႃႇၵွင်းၵူၼ်းလီႁဝ်းၶဝ် လႆႈထွမ်ႇလႆႈယိၼ်း တီႈၶဝ် ပေႃႈမေႃမိူင်းလီ လႆႈဢဝ် တၢင်းႁူႉၶႅမ်ႉၶႅမ်ႉၼႃႇ။ ၶႃႈႁဝ်းဢမ်ႇမေႃ ၶႃႈႁဝ်းၵႂႃႇႁႃမႃးဝႆႉၼႆႉ ၵႂႃႇသွၵ်ႈမႃး ၵႂႃႇႁႃမႃး ၵႂႃႇလဵပ်ႈႁဵၼ်းမႃး လႄႈၵေႃႈ ပေႃးလႆႈႁူႉၼႆၵေႃႈ ဢဝ်မႃးတၢင်ႇလၢတ်ႈပၼ်သူၸဝ်ႈ ႁႂ်ႈပဵၼ်တႃႇၼပႃႇရမီႇ လႆႈႁူႉလႆႈယိၼ်း ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်ၵႂႃႇၸႂ်ႉပဵၼ်ၽွၼ်းလီ တူဝ်ၽႂ်တူဝ်မၼ်းၼႃႇ။ ပိူၼ်ႈဝႃႈ တူဝ်ၵဝ်ႇ ၸွႆႈတူဝ်ၵဝ်ႇၼႆႉ လီလိူဝ်ပိူၼ်ႈၼႆဝႃႈ။ ၽြႃးပဵၼ်ၸဝ်ႈဝႃႈႁိုဝ် ဢတ်ႉတႁိ ဢတ်ႉတၼေႃး ၼႃႇထေႃး တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ ဢၼ်ၼႆႉလီလိူဝ်ပိူၼ်ႈၼႃႇ။ ၵႂၢမ်းတႆးႁဝ်းဝႃႈႁိုဝ် ၵႂၢမ်းတႆးဝႃႈ ပိုင်ႈၼႃႈၶႅင်ႈတူဝ်ၵဝ်ႇၼႆႉလႄႈ လီလိူဝ်ပိူၼ်ႈ ၼႆၼၼ်ႉၼႃႇၼေႃႈ။ ၼႆၵေႃႈ တူဝ်ၵဝ်ႇၸွႆႈတူဝ်ၵဝ်ႇ ၶႃႈႁဝ်းဢဝ်ၶွင်လီ ၶူဝ်းသွင်ႇလီ ၵႃႇထႃႇလီ တၢင်းႁူႉလီလီ မႃးလူႇပၼ်သူၸဝ်ႈ ႁႂ်ႈသူၸဝ်ႈလႆႈ ႁပ်ႉၸႂ်ႉၶွင်လီ လႆႈၸႂ်ႉတိုဝ်းၶွင်လီ ဢဝ်ပိုၼ်ၽႄႈၼမ်ၼမ် ၵူတ်းသျႄးၼမ်ၼမ် သူင်ႇပၼ်တႆးၵေႃႉၼမ်ၼမ် သူင်ႇပၼ်ၵေႃႉႁၵ်ႉ ဢၼ်ႁဝ်းႁၵ်ႉၶဝ် သူင်ႇပၼ်ၼမ်ၼမ်။ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁဝ်းလူဝ်ႇႁၵ်ႉပိူၼ်ႈဢွၼ်တၢင်း။ ပေႃးၶႂ်ႈႁႂ်ႈၸွႆႈပိူၼ်ႈ ပေႃးၶႂ်ႈပိူၼ်ႈၸွႆႈႁဝ်း ႁဝ်းလူဝ်ႇၸွႆႈပိူၼ်ႈဢွၼ်တၢင်း။ ပေႃးၶႂ်ႈႁႂ်ႈပိူၼ်ႈလီတေႃႇႁဝ်း ႁဝ်းတေႃႇလီတေႃႇပိူၼ်ႈဢွၼ်တၢင်းၼႃႇ။ မၼ်းပဵၼ်မဵတ်ႉတႃႇတြႃး တွပ်ႇတႅၼ်းၵၼ်ၼႃႇ မဵတ်ႉတႃႇၵႂႃႇ မဵတ်ႉတႃႇမႃး ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် ဢၼ်ဝႃႈၼၼ်ႉ မၼ်းတေပဵၼ်မႃး ႁႂ်ႈႁဝ်းဝႆႉၸႂ် ၽိူၵ်ႇၸိုၼ်ႈၶၢဝ်သႂ် လၢတ်ႈလွင်ႈလီ ဢုပ်ႇလွင်ႈလီ ႁဵတ်းလွင်ႈလီ သင်ႇသွၼ်လွင်ႈလီၼႃႇ မူၼ်ႉလွင်ႈလီ ၶိုင်ပွင်လွင်ႈလီ ဢွၼ်ႁဵတ်းလွင်ႈလီ ၸီႉၼႄသဵၼ်ႈတၢင်းဢၼ်လီ ၵေႃႈမၼ်းတေလီ ၶိုၼ်ႈယႂ်ႇမႂ်ႇသုင်ၵႂႃႇ လီၵႂႃႇ လီၵႂႃႇ ဝၼ်းတႃႇမိူဝ်းၼႃႈၶႃႈဢေႃႈၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။